ၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႈ ၶဝ်မိူဝ်ႈၶိင်ႇ ၶိင်ႇလိူၼ် 6 သင်ဝႃႈပေႃးထိုင်ၶၢဝ်းၶိင်ႇလိူၼ် 7 မႃး ၵႂၢမ်းငၢႆႈငၢႆႈၼင်ႇၵဝ်ႇ ၸၼ်ပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်းမၢင်ႇၽူၼ်ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢၼ်ၼႃႈငၢၼ်း ၸဝ်ႈမီးဢုတႃႇသေ ၽႂ်ၵေႃႈမွင်းၽႃႉ ၸိုင်ႁႂ်ႈၸဵဝ်းလီၼႆၼေႃႈ။ သင်ဝႃႈၼႂ်းတီႈၶၢဝ်းၶိင်ႇၵိင်ႇၶႃႈ ၼႃႈၸႂ်ပေႃးပၢႆးၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇတီႈၶႃႈ ၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇတီႈၶႃႈ ၸမ်တီႈၶႂ်ႈပဵၼ်ၶၼ် ပဵၼ်ၶၼ် သမ်ႉပႂ်ႉထွမ်ႇၵွၼ်ႇ ပႄႇတူၵ်းၶူင်တူၵ်းႁၢႆၼႆၼေႃႈ။ သင်ဝႃႈပေႃးထိုင်လိူၼ် 8 မႃး ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႂ်ႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢၵ်ႈမိူဝ်းမိူင်း သင်ဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ဢဝ်ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိုင် ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ႁၢင်ႈပေႃးလိူင်ႇယဝ်ႉၼႃႇ။ သင်ဝႃႈပေႃးထိုင်လိူၼ် 8 မႃးၵေႃႈ ပိူဝ်ႈဝႃႈၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ သင်ဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၵႂၢင်ႈ တႃႇလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ သင်ဝႃႈ ပေႃးထိုင်လိူၼ် 9 ၶဝ်ႈဝႃႈ ၼႆၵေႃႈ ၽွမ်ႉၵၼ် ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇ ၶႂ်ႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃ။ ၼႆၵေႃႈ တူၺ်းလူ ၽူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃႈၼႆႉ ၶမ်ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူၺ်းယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼုတ်ႉ လွႆယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈသုၼ်ႇ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ဢၽရႃႇယ ပီႈႁႂ်ႈမၼ်းႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢွၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇရေႃး ၶမ်းၸဝ်ႈၽႅဝ်ႁိူၼ်း။ ၸ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထတ်းတၢၼ်း သၢင်ႈတၢင်းလူႉလပ်းဝၢႆးမွင်ၼႆၼႃႇ။ သိုဝ်ႈယဝ်ႉၶၼ်ၶိုၼ်ႈ ၼႃႈၸိုၼ်ႈတႃဝၢၼ်၊ သိုဝ်ႈယဝ်ႉၶၼ်လူင်း ၵိုတ်းသူင်ႇၼႃႈဢူၼ်ႈ၊ သိုဝ်ႈၶဵဝ်ၸၢင်ႈလႆႈလူမ်း ၸူမ်ၸိုၵ်းပဵၼ်ၵွင်ၼီႈ၊ သိုဝ်ႈယဝ်ႉထၢင်ႇပႅတ်ႈလၢႆ ဝၢႆႇမႃးပိူၼ်ႈၸူမ်ၶႆႈ၊ သိုဝ်ႈၽိတ်းဢမ်ႇသုမ်းလၢႆ ၶိုၼ်းၶၢႆပေႃးလႆႈယူႇ၊ သိုဝ်ႈၽိတ်းယႃႈမႆႈ ၶႆႈမျၢတ်ႈဢမ်ႇယၢပ်ႇ၊ သိုဝ်ႈၶဝ်ႈလႆႈပႃးယေး ဢဝ်မေးလႆႈပႃးလုၵ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေယူႇလူၺ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် တေလႆႈႁူပ်ႉထူပ်းၺႃး ၵဵဝ်ႇၸႃႉယဝ်ႉ ၼင်ႇႁိုဝ်တေလႆႈၸဵဝ်းဢွင်ႇ ပွင်ႇဝႃႈ ႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွၵ်ႈၵွၼ်ႇ ၸႂ်ပီႈသိူဝ်းၸေႃးလူၺ်ႈၸွမ်း ၶၢဝ်းၵတ်းမိူဝ်ႈ မူၺ်ၼႃႈယွတ်ႈတူၵ်း ၸႂ်ထိုင်ၸူးႁၵ်ႉဢွၼ်ႇ သၢဝ်လုၵ်ႈတႆးၵေႃႈ ႁၵ်ႉဢွၼ်ႇမူၺ်ၽွင်ႈ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင်ႈ ၵၢင်ၸႂ်ၸၢႆးမၢဝ်းပီၼႆႉ ဢၼ်ႁၵ်ႉၼွင်ႉတေႃႇၸူးတေႃႇပၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈ ႁၵ်ႉယူႇမူၺ်ၽွင်ႈ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူၼ်လႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်း ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႂ်ႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႂ်ႈလူင်မေႃ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ် ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင်ႈ ယူႇႁၢင်ႇၵႆၶၢၼ်ႉႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်ႈ။ ၸူးႁၵ်ႉပီႈဢွၼ်ႇမူၺ်ၽွင်ႈ ထိုင်ၶိင်ႇမွၵ်ႇၵွၼ်ႇၶၢဝ်းၵတ်းမႃး ၶၢဝ်းမိူဝ်ႈၽွင်းႁၼ် မွင်းႁၼ်ႁၵ်ႉၵၼ်ၼႃႇ တိုၵ်ႉၵႆၵၼ်ယူႇ ၵမ်းၼႆႉ ပွၵ်ႈၼႆႉ သင်ဝႃႈႁႃးပီႈၼွင်ႉ လႆႈႁၼ်ၵၼ်မႃး ပီႈၸွင်ႇလၢတ်ႈၼႃႇၼွင်ႉ လွင်ႈဢၼ်ပီႈႁၵ်ႉၼွင်ႉၼႃႇ ဢၼ်ဝႃႈ ဢမ်ႇလၢတ်ႈၵေႃႈ ၶိုၼ်းၼွင်ႉလႆႈႁူႉယူႇ။ ၶၢဝ်းမိူဝ်ႈၽွင်းမွၵ်ႈၵွၼ်ႇ ပီႈ ၸႂ်ပီႈသိူဝ်းၸေႃးလူၺ်ႈၸွမ်း ၶၢဝ်းၵတ်းမိူဝ်ႈ မူၺ်ၼႃႈယွတ်ႈတူၵ်း ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်ႈ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင်ႈ ၵၢင်ၸႂ်ၸၢႆးမၢဝ်းပီႈၼႆႉ ဢၼ်ႁၵ်ႉၼွင်ႉတေႃႇၸူးတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈ ႁၵ်ႉယူႇမူၺ်ၽွင်ႈ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူၼ်လႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်း ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႂ်ႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႂ်ႈလူင်မေႃ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ် ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင်ႈ ယူႇႁၢင်ႇၵႆထၢၼ်ႈႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်ႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်ႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိုင်ပၢင် လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉၸိူဝ်ႉၸႃႉ ႁဝ်းၶႃႈပီႈၼွင်ႉတႆး လႆႈမီးၽိင်ႈထုင်း တၢင်းႁၢင်ႈလီ ၵိုၵ်းၼိူဝ် ၼိူဝ်ႉ ၵိုၵ်းတူဝ် ၵိုၵ်းႁိူၼ်း ၵိုၵ်းယေး တင်းပူႇတင်းမေး ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ၵႂႃႇဝၼ်းတၢင်းမိူဝ်းၼႃႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တၢင်းယဵၼ်ငႄႈ ပဵၼ်ပုၼ်ႈၽွၼ်းလီၵေႃႈ ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး သူပ်းမေႃဢႃႈ ၼႃႈမေႃယုမ်ႉ မေႃဢုပ်ႇမေႃလၢတ်ႈ မေႃမီးတၢင်းယဵၼ်ငႄႈ မေႃဢေႃးမေႃၶႃႈ တေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် တေႃႇတႆးၵေႃႉတႆးသေႇ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ဢမ်ႇလႆႈပွႆႇ ပလၢင်ႇပဵၼ်ယုၵ်ႉယၢၵ်ႈယိုဝ်းယႃး ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ မႂ်းၵေႃႈမေႃႁဵၼ်းႁူႉ လဵပ်ႈႁဵၼ်းႁူႉ ႁႂ်ႈၶိုတ်းႁႂ်ႈတၼ်း ၼင်ႇႁိုဝ်တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ဢၼ်လႂ်ပဵၼ်လွင်ႈၵဝ်ႇၵဝ်ႇ ပဵၼ်ပုၼ်ႈၽွၼ်းလီတေႃႇၸိူဝ်ႉၶိူဝ်း ၽိင်ႈထုင်းတၢင်းႁၢင်ႈလီၸိူဝ်ႉၶိူဝ်းတႆး ၶတ်းၸႂ်တႃႇတီႈတေဢဝ်မႃးၶိုင်ပွင်မူၼ်ႉမႄး တင်းၽူဝ်တင်းမေး ၼင်ႇႁိုဝ်တေလႆႈပဵၼ်ပိတ်ႉၸေး ဝႆႉၵိုၵ်းၸိူဝ်ႉၶိူဝ်းၸိူဝ်ႉၸၢတ်ႈတႆး ၸွမ်းၵၼ်ၶႃႈ။ ဢမ်ႇမီးၵၢပ်ႈပၢၼ်ၵဝ်ႇ ၵေႃႈဢမ်ႇမီးၵၢပ်ႈပၢၼ်မႂ်ႇ ဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီးတီႈ ၼႃႈလူဝ်ႇတၢင်းဢယေးယႂ်ႇလူး။ ပေႃးဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီးၽႂ်မႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ၸမ်ထုင်းတၢင်းယဵၼ်ငႄႈ ၸိူဝ်ႉၶိူဝ်းတႆး။ ပေႃးၸိူင်ႉၼင်ႇၼၼ် ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸႃႇၵၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် ပွင်ႇၸႅင်ႈလႅင်းပၼ်လႆႈ လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ထိုင်ၶူးၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၼဵၵ်းတိတ်းတၢမ်းဝႆႉၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ တၢင်းႁဵတ်းတၢင်းသၢင်ႈပွင် ၼႂ်းမိူင်းၶူင်းၵၢင် လေႃးၵီႇယ လေႃးၵုတ်ႉတရ တေလီတေၵျႃႉ တေတူဝ်ႈတွၼ်းၵႂႃႇၼႃႈၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ လၢတ်ႈလင်လင်လုၵ်ႈ ဝႃႈႁိုဝ်လုၵ်ႈ။ ဢၼ် ၶႃႈၶႂ်ႈထၢမ်ပေႃႈၸေးလေး ဝႃႈမိူဝ်ႈၼႆႉၼႆႉၶႃႈ တေတႆႈတဵၼ်းၼႆ ပေႃးၵၢင်ၶမ်ႈၼႆႉ ႁဝ်းတေတႆႈ ဢၼ်လႆႈၶဝ်ႈယၢမ်းလႂ်ၽွင်ႈၼႆၶႃႈ။ 7 မူင်း 9 မိၼိတ်ႉလုၵ်ႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈ ၽုၵ်ႈၸေႃႇတီႈလႂ်မႃး။ 7 မူင်း 9 ၼႃးထီးၼိုင်ႈ။ ဢေႃႈ ဢေႃႈၶႃႈ ၽုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ၽုၵ်ႈၸေႃႇမႃးတီႈဝတ်ႉၽြႃးသိင်ၶႃႈ။ လႆႈ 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 ၵူဝ်းၵႆႇတႆႈ သူးတွင်းတိူင်ႇၵၼ်ၼႃႈ ၼႃႈ လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈလၵ်း သုၵ်ႈမိုဝ်းပႂ်ႉၵိၼ်ၼေႃႈလုၵ်ႈၼေႃႈ။ ၶႃႈ။ တႆႈမႃးလၢႆပီယဝ်ႉလႃႇလုၵ်ႈ။ 5-6 ပီယဝ်ႉၶႃႈ။ လီလီ ၵူဝ်းၵႆႇတႆႈတႃႇသေႇၼႃႈလုၵ်ႈၼႃႈ။ ဢေႃႈ ၶႃႈ တႆႈမႃးႁိုင်ဢႃႈ။ လီလီ။ တႄႇဝႃႈ မၢင်ပွၵ်ႈၵေႃႈ တေလႆႈထၢမ်ဝႃႈ ၶဝ်ႈယၢမ်းလႂ် ပဵၼ်ၶဝ်ႈယၢမ်းလႂ်ၽွင်ႈ။ ပွၵ်ႈၼႆႉဢမ်ႇ ဢၼ်တႆးၵေႃႉၶႃႈ ဢေႃႈ ၶႃႈၽုၵ်ႈၸေႃႇမႃး လႄႈၵေႃႈ ၶဝ်ၵေႃႈၶႂ်ႈထၢမ်ဝႃႈ တေတႆႈလႆႈၶဝ်ႈယၢမ်းလႂ်ၽွင်ႈၼႆ ၶႃႈၵေႃႈ လီလီ တေလႆႈလၢတ်ႈပၼ်ၶဝ်ၼႆ။ လီၼႃႇ လီၼႃႇ ပဵၼ်ၶူဝ်ငိုၼ်းႁၢဝ်းၶမ်းၼေႃႈ ဢဝ်တၢင်းႁိူဝ်ႈပႅင်းပိူင်းသႂ်ထွင်ႇပၼ်ပိူၼ်ႈၼႆ ၶႅမ်ႉၼႃႇၼႃႇလုၵ်ႈၼႃႈ။ ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ ၸူမ်းၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ၸိူဝ်းၸႃႉ လႆႈၶီႇၵႃးပဵၼ်လမ်း လႆႈၶမ်းပဵၼ်ႁူးၵႃႈလၢႆၵျၢပ်ႈ ၵုင်ႇၵုၼ်းမုၼ်ငဝ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႈ ဢၢပ်ႈပၼ်ႁႂ်ႈပီႈၼွင်ႉတႆး လႆႈယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်းတႃယေးၽူဝ်မေး လႆႈၶိုၼ်ႈယႂ်ႇတူဝ်ႈတွၼ်းၵၼ် ၵွပ်ႈပိူဝ်ႈပုၼ်ႈၽွၼ်း ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈသေတႃႉၼႆၵေႃႈ လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပၢႆပေႃးမိူဝ်ႈၼႆႉ ၽႆးၸပ်းတဵၼ်းတႆႈ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈသိုဝ်ႉ ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် တီႈလိၼ်တီႈႁိူၼ်းတီႈယေး လူတ်ႉလႃးၵႃးၶီႇၵေႃႈယဝ်ႉ လႆႈသိုဝ်ႉသႅင်သိုဝ်ႉၶမ်းၵေႃႈယဝ်ႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ မိူဝ်ႈၼႆႉၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၸူမ်းသိူဝ်းၸွမ်းၼႃႇ ပီႈၼွင်ႉႁဝ်းၶႃႈ တီႈလႆႈတီႈလိၼ်တီႈႁိူၼ်းတီႈယေးၵၼ် လႆႈလူတ်ႉလႃးၵႃးၶီႇ လႆႈပိၵ်ႉၸေးၵၼ် ႁဵတ်းႁႂ်ႈလႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ယွၼ်းၵၼ်ႇတေႃးတေႃး မိူဝ်ႈဝႃးၼႆႉ လႆႈလၢတ်ႈၽိတ်းၵႂႃႇဢိတ်းၼိုင်ႈၶႃႈ မိူဝ်ႈဝႃးၼႆႉၼေႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ တီႈမိူင်းထႆး ပိူၼ်ႈလႆႈၶၢႆႉၵႂႃႇဢွၵ်ႇပီႇတေႇမႃးပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈတေၵႂႃႇဢွၵ်ႇၵၼ် ဝၼ်းထီႉ 2 လိူၼ်ႁူၺ်ႇ တေမႃး ပီတေမႃးပုၼ်ႉ ပီႈၼွင်ႉႁဝ်းၶႃႈ လွင်ႈထီႇမိူင်းထႆး။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈတွင်ႈထၢမ်ၶၢဝ်ႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢေႃႈ တႆႈပၼ်လုၵ်ႈလၢင်းၶႃႈ။ ၶဝ်ယူႇမိူင်းၵွၵ်ႇၶႃႈ ၶဝ်ယူႇမိူင်းထႆးပွတ်းၸၢၼ်းပုၼ်ႉဢေႃႈ။ ပေႃးၸေးလေး ၶဝ်တေမႃးလႄႇႁႃပေႃႈႁႃမႄႈ မႃးၸႂ်းႁႃပေႃႈႁႃမႄႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ယူႇၵဵင်းမႆႇ တေမိူဝ်းၸႂ်းႁႃပေႃႈမႄႈ တၢင်းမႄႈႁွင်ႈသွၼ် ၸႃႉၸိူဝ်းၼႆႉ။ မွင်ၵေႃႉယူႇမိူင်းၽၢင် တေမိူဝ်းၸႂ်းႁႃပေႃႈမႄႈ တၢင်းမိူင်းတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ယူႇတၢင်းမႄႈသၢႆ တေမႃးလႄႇႁႃပေႃႈႁႃမႄႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းၵဵင်းမႆႇ။ တႃႇဝုၼ်ႇပုၼ်ႈၽွၼ်း ဢွၼ်တၢင်းတီႈတေဢွၵ်ႇတႃႇပႆတၢင်း ၽွင်းယၢမ်းၼႂ်းၵႄႈၵၢင် ပီမႂ်ႇ ပီသႃႇသၼႃႇမႂ်ႇ ပီဢင်းၵိတ်ႉမႂ်ႇ တီႈတေလႅၵ်ႈလၢႆႈၼႆႉၵေႃႈ ႁႂ်ႈပုၵ်ႈၸေႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ် ၼႂ်းဝၼ်းၸၼေႇ ဝၼ်းသဝ် ထီႉ 27 လိူၼ်ၵမ်မႂ်ႇ ၶိုၼ်ႈ 8 ၶမ်ႈၼႆႉ တႆႈပၼ်လီၼႃႇၶႃႈ။ ၸိူဝ်းၸႃႉမီးတၢင်း တႃႇတီႈတေဢွၵ်ႇတႃႇပႆတၢင်း ၵွပ်ႈပိူဝ်ႈဝႃႈ ၵူႈပီပီၶႃႈ ၸိူဝ်းၸႃႉဢမ်ႇတၼ်းလႆႈၵူဝ်းၵႂၢႆး ဢလူဝ်း ဢေးလူၼႃႇ တူၵ်းတၢင်းလူႉတၢင်းသုမ်း ႁူပ်ႉထူပ်းၽေးၶဵၼ် ဢၼ်တေလႆႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉ ဢမ်ႇၶႂ်ႈႁႂ်ႈပီႈၼွင်ႉတႆး လႆႈႁူပ်ႉထူပ်းၺႃးၵၼ်ၶႃႈ။ မွင်ၵေႃႉ ႁဝ်းမီးတၢင်းၽင်ႉသတိယူႇတႃႇသေႇ ပေႃးၸေးလေး ၸႂ်ႈၶႃႈယဝ်ႉ။ ၵူၺ်းၼႃႇဝႃႈ ႁဝ်းၽင်ႉသတိ ပိူၼ်ႈမီးတၢင်းၽင်ႉသတိၶႃႈ။ ပဵၼ်မီးဝူတ်ႈမီးၵၢမ်ႇတေႃႇၵၼ် ၸၢတ်ႈဢွၼ်လႄႈပၢၼ်ဢွၼ် ႁဝ်းတိုၵ်ႉယူႇၼႂ်းၵႃးလီလီ မႃးၽႃႇသႂ်ႇႁဝ်းဝႃႈ ႁႂ်ႈႁဝ်းလႆႈတူၵ်းတၢင်းလူႉသုမ်းဝႃႈ လႆႈလိူတ်ႈတူၵ်းယၢင်ဢွၵ်ႇဝႃႈ ႁူပ်ႉထူပ်းၽေးၶဵၼ်ဢၼ်တရေဝႃႈ ၸႃႉၸိူဝ်းၼႆႉ တႆးၵေႃႉတႆးသေ ၵႂႃႇၸွမ်းၵၼ် ႁဵတ်းၵႂႃႇႁဵတ်းမႃး ႁဵတ်းႁိုဝ်လႃႇၼႆႉ ပီၼႆႉ လႆႈမႃးၽိတ်းမေႃးမေးၵၼ်လႃႇၼႆႉ မၼ်းပဵၼ်ၼင်ႇၼႆၶႃႈ။ ပၢႆပေႃးမွင်ၵေႃႉၵေႃႈ မႃးဢမ်ႇတၼ်းထိုင်ႁိူၼ်း ဢမ်ႇတၼ်းထိုင်ပေႃႈထိုင်မႄႈ ပေႃႈမႄႈဢမ်ႇတၼ်းထိုင်လုၵ်ႈလၢင်း ဢမ်ႇၶႂ်ႈမၼ်းပဵၼ်ၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ တႆႈပၼ် ၼႂ်းဝၼ်းၸၼေႇ ဝၼ်းသဝ် ထီႉ 27 လိူၼ်ၵမ်မႂ်ႇ ၶိုၼ်ႈ 8 ၶမ်ႈၼႆႉၶႃႈ။ ဝၼ်းၼၼ်ႉၼေႃႈ တႃႇဝုၼ်ႇပုၼ်ႈၽွၼ်း တေဢွၵ်ႇတႃႇပႆတၢင်း ၸွမ်းၵိဝ်ႇၸွမ်းတၢင်း ၸွမ်းလူတ်ႉလႃးၵႃးၶီႇၵၼ် ၵႂႃႇတၢင်းႁိူဝ်းမိၼ် မိၼ်တၢင်းၼိူဝ်ၵၢင်ႁၢဝ် တေၵႂႃႇတၢင်းၼမ်ႉတၢင်းၼိူဝ်လိၼ်ၵေႃႈယဝ်ႉ ႁႂ်ႈမၼ်းပဵၼ်ပုၼ်ႈၽွၼ်းလီၶႃႈ။ တႆႈၵၼ်ဝၼ်းၸၼေႇ ဝၼ်းသဝ် ထီႉ 27 တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉမီးပုၼ်ႈၽွၼ်း လူဝ်ႇဢွၵ်ႇတႃႇပႆတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းလႃႇ ဝၼ်းၸၼ် ထီႉ 22 ၼႂ်းလိူၼ်ႁူၺ်ႇထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ လိူၼ်ၵမ် ပွင်ႇဝႃႈပဵၼ်လိူၼ်ႁူၺ်ႇထီႉ 2 ပီႈၼွင်ႉတႆးႁဝ်းၶႃႈဢေႃႈ။ ပဵၼ်လိူၼ်ၵူပ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉဢမ်ႇလီတႄႇၸႃႉ ႁဵတ်းတၢင်းသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႇၸႃႉ ဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉ လီငိူင်ႉဝႄႈၶႃႈ။ ဢမ်ႇလီတႄႇၸႃႉ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ၽူဝ်ဢွၵ်ႇႁိူၼ်းၵႂႃႇ ၵမ်းၵႂႃႇႁၢႆလၢႆပႅတ်ႈ ၵႂႃႇႁၢႆမေးမႂ်ႇထႅင်ႈၼႄႇ ၸႃႉၸိူဝ်းၼႆႉ ၵႂႃႇလူႉႁၢႆတၢႆပႅတ်ႈၼႄႇ ၸႃႉၸိူဝ်းၼႆႉ ပွႆႇႁႂ်ႈၵေႃႉတီႈပဵၼ်မေးလဵင်ႉလုၵ်ႈယူႇၵေႃႉလဵဝ် တၢင်းႁိူၼ်း မေးဢွၵ်ႇႁိူၼ်းၵႂႃႇ ၵႂႃႇႁၢႆလၢႆပႅတ်ႈ ၸႃႉၸိူဝ်းၼႆႉၼႄႇ ၵႂႃႇဢဝ်ၽူဝ်မႂ်ႇပႅတ်ႈထႅင်ႈၼႄႇ ၸႃႉၸိူဝ်းၼႆႉ ပေႃးၼင်ႇၼႆ ပိူၼ်ႈထိုင်လႄႇၵၼ်ၶႃႈ။ ဝၼ်းလႂ် တီႈတၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း မိူဝ်ႈၼႆႉ ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈႁိူၼ်း ဢမ်ႇလီတႄႇၸႃႉ ပုၵ်းႁိူၼ်းမႂ်ႇ ၶိုၼ်ႈႁိူၼ်းပဵၼ် ၶၢႆႉႁိူၼ်းပဵၼ်လင် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ႇၽႂ်ပၢႆးႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃးၶႃႈ။ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတႄႇၸႃႉ သိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ၵူၺ်းၼႃႇဝႃႈ ဢဝ်ၵႆႇတၢႆလဵင်ႉၽီ လဵင်ႉၸဝ်ႈတီႈ လႆႈလီၶႃႈ လွင်ႈၼႆႉ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢလူဝ်းလူဝ်းလူဝ်း တႄႇၸႃႉႁဵတ်းၵေႃႇတင်ႈပုၵ်းတင်ႈ ပဵၼ်ပုၼ်ႈၽွၼ်းလီဢေႃႈ။ ၵွပ်ႈပိူဝ်ႈတၢင်းႁိူင်း ပိုင်ႈသႂ်ႇၽြႃးတီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီမဝ်ႇၵႃး ႁူပ်ႉထူပ်းၺႃး ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်းၵဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်းမဝ်ႇၵႃး ၸိူဝ်းၸႃႉမီးတၢင်းၵဵဝ်ႇၸႃး မီးလွင်ႈၶေႉလွင်ႈၶဵင်ႇၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူဝ်းၵႆႇၽႆႇၸပ်းတဵၼ်းတႆႈၶႃႈ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈၵေႃႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ပုၼ်ႈၽွၼ်းလီၼႃႇ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တိမ်းပႆသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆၼႆႉ ၸႃႉၸိူဝ်းၼႆႉ ႁဝ်းၽုၺ်ႇသႅင်ႇၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႆႉ ႁႂ်ႈႁဝ်းတႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ဝၢႆႇၼႃႈဢွၵ်ႇသႅင်ႇ တႆႈၽၢႆႇသၢႆႉမိုဝ်းႁဝ်းၼၼ်ႉ 16 လႅမ်ႈ ဝၢႆႇၼႃႈၶဝ်ႈသႅင်ႇ တေယူႇၽၢႆႇၶႂႃမိုဝ်း ပေႃးဝၢႆႇၼႃႈဢွၵ်ႇသႅင်ႇ ယူႇၽၢႆႇသၢႆႉမိုဝ်း ဢၼ်ၼၼ်ႉတႆႈ 16 လႅမ်ႈ။ ႁဝ်းလၢႆးပၢၼ်ႇၽိူၼ် ၸိူဝ်းၸႃႉမီးပၢၼ်ႇမီးၽိူၼ် ပဵၼ်လၵ်းသမႃး လၵ်းသမႃးၶဵၼ်လဵၵ်းဝႃႈ ၸႃႉၸိူဝ်းၼႆႉ ၸိူဝ်းၸႃႉပဵၼ်ၸဝ်ႈၶွင်ၸၢတ်ႈသႅင်းဝႃႈ ပဵၼ်ၵူၼ်း ၽိင်ႈထုင်းပၢႆးမွၼ်း လွင်ႈသုရသတီႇ ဢမ်ႇဝႃႈ ႁဝ်းၶႅၼ်ႇလူင်ႉလႅၼ်ႇ ႁဝ်းမီးပၢၼ်ႇမီးၽိူၼ် လွင်ႈသုရသတီႇသေတလေႃးဝႃႇၸ ၸိူဝ်းၼႆႉ ၵူႈလွင်ႈဢႃႈ တေမီးပၢၼ်ႇၽိူၼ်ၶႃႈ။ ႁဝ်းတႆႈပၼ်ဢႃႈ ပၢၼ်ႇၽိူၼ်ၼၼ်ႉ 36 လႅမ်ႈ ၸိူဝ်းၸႃႉမီးပၢၼ်ႇမီးၽိူၼ် ၸိူဝ်းၸႃႉၶႅၼ်ႇလူင်ႉလႅၼ်ႇ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ၸႃႉၸိူဝ်းၼႆႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉဝႆႈၽြႃး ၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃး တႆႈသၢမ်လႅမ်ႈ ပေႃးတီႈၸဝ်ႈတီႈတၢင်ႇ သွမ်းတေႃႇလူႇ သွမ်းတေႃႇဝႆႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ် တႆႈႁႃႈလႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး။ ယဝ်ႉၵေႃႈ ၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ ၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တေဢမ်ႇသဵင်ႈ လီၶႃႈဝႃႈ တီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပၢႆဢမ်ႇပေႃး ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇ ၺၢပ်ႈၸၢင်းလႆႈလီၶႃႈ။ ဢမ်ႇပဵၼ်ဝၼ်းဢမရိသၸုၵ်ႈ ပႃးတေၸ ၵႃႉၶၢႆလႄႈ ၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႄႇၽူႈၵၢင်ႉ ဢုၵ်ႉၵထ ႁဝ်းပၢင်းဢဝ် လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိုၼ်ယေးငိုၼ်းၶမ်း ၼမ်တႃးသီႇသူပ်းပႃး ၶႅမ်ႉလီၼႃႇၶႃႈ။ ပိူၼ်ႈတေၸဵဝ်းမဵတ်ႉတႃႇ ဢီးလူတေႃႇႁဝ်း ယဝ်ႉၵေႃႈ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ဢႃႇၼႃႇၼမ်ႉတွၼ်းၸူၵ်ႈလၢပ်ႈ တေလႆႈၼမ် မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ တေလႆႈဢုပ်ႉပိူင်ႇဝၢၼ်ႈမိူင်း ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ သူးတွင်းတိူင်ႇဢီႈသင်ၵေႃႈ တေပေႉမၢၵ်ႈမီး တူဝ်တွၼ်းၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူ ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် လႆႈၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီဢေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတိၼ်တႆႈ တင်းမိူင်းတႆးလႄႈမိူင်းထႆး မိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းမႆႇၶႃႈ ဢွၼ်တၢင်းတီႈတႄႉ ၵူၼ်းၵူႈဢိူင်ႇ ၵူႈတူင်ႇဝဵင်း ၸႄႈဝဵင်း ၵူႈၸႄႈတွၼ်ႈ တၢင်ႇဝၢၼ်ႈတၢင်ႇမိူင်းၶႃႈ ၵူႈၽႃႇသႃႇ ၵူႈသႃႇသၼႃႇ ပိူၼ်ႈတေလႆၼွင်းမႃး တၢင်းၵဵင်းမႆႇ ပိူၼ်ႈတေလႆမွင်း လႆၼွင်းမႃး တၢင်းမိူင်းထႆးပွတ်းႁွင်ႇၼႆႉ ပိူၼ်ႈတေမႃးလႄႇမႃးတူၺ်း ၼမ်ႉလိၼ်ႁိၼ်ၽႃ ဢယႃႇၸႃႇ တၢင်းၵတ်းတၢင်းမႆႈ ၼႂ်းၶိင်ႇၽွင်းယၢမ်း ၶိင်ႇၶၢဝ်းၵတ်းပီၼႆႉ ပိူၼ်ႈတေမႃးၵၼ်တင်းၼမ် ၽွင်းယၢမ်းလႅၵ်ႈလၢႆႈ ပီသႃႇသၼႃႇ ၽွင်းယၢမ်းလႅၵ်ႈလၢႆႈ ပီဢင်းၵိတ်ႉၼႆႉ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဵၼ်းဢၢၼ်းတီႈတေတႆႈ တႃႇဢွၵ်ႇတႃႇပႆတၢင်း ပုၼ်ႈၽွၼ်းလီ ဢွၼ်တၢင်းတီႈတေသုတ်းသဵင်ႈပီ ႁဝ်းၶႃႈတေတႆႈၶၢမ်ႈပီ တေတႆႈ 8 ဝၼ်းသုတ်းသဵင်ႈပီ တေတႆႈႁူမ်ၸူမ်းႁပ်ႉတွၼ်ႈပီမႂ်ႇ တေတႆႈဢဝ်ၸူၵ်ႈဢဝ်လၢပ်ႈ ၽွင်းယၢမ်းပီမႂ်ႇ ၵွပ်ႈပိူဝ်ႈဝႃႈ ထီႇမိူင်းထႆး တေၵႂႃႇဢွၵ်ႇဝၼ်းထီႉ 2 ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 2 ၼႂ်းလိူၼ်ႁူဝ်ထီႉ 1 ၼႂ်းပီသႃႇသၼႃႇ 2569 ဝႃႇပုၼ်ႉ ပီႈၼွင်ႉႁဝ်းၶႃႈ ပီတေမႃး လိူၼ်တေမႃး။ ပေႃးၸိူင်ႉၼင်ႇၼၼ် ႁႂ်ႈပီႈၼွင်ႉႁဝ်းၶႃႈ ၵဵဝ်ႇၸႃးၼႅတ်ႈၵႂႃႇ ပုၵ်ႉၸေႃႇမႃးဝႆႉ ဢွၼ်တၢင်းၶႃႈၼႃႈ။ ပေႃးလူတ်ႉလႃးဝဵင်းၵဵင်းမႆႇ တဵမ်ၵႂႃႇတင်းမူတ်းတင်းသဵင်ႈ လူတ်ႉလႃးၵႃးၶီႇၵႂႃႇ ၵမ်းၶိုပ်ႈၵမ်းသွၵ်ႈယဝ်ႉၼႆၵေႃႈ မၼ်းတေယၢပ်ႇ မၼ်းတေၵိၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉယူႇယၢၼ်ၵႆၼႄႇ ႁဝ်းဢမ်ႇလႅတ်းဢမ်ႇသႅဝ်းၼႄႇ ႁဝ်းၵႂႃႇၽႂ်မႃးၽႂ် ဢမ်ႇတၼ်းလႆႈၼႄႇ ၸႃႉၸိူဝ်းၼႆႉ ၵႂႃႇယဝ်ႉၵူဝ်ဢမ်ႇတၼ်းၶိုတ်းပိူၼ်ႈၼႄႇ ၸႃႉၸိူဝ်းၼႆႉ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉတွင်ႇသူႇ ၸႃႉၸိူဝ်းၼႆႉ တီႈပိူၼ်ႈၼပ်ႉယမ်ၵူဝ်းၵႂၢႆႇ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ပီႈၼွင်ႉၵူၼ်းထႆးၵူၼ်းယူၼ်း ပိူၼ်ႈတေတႆႈၵၼ်တင်းၼမ် ၼႂ်းၽွင်းယၢမ်းလႅၵ်ႈလၢႆႈပီသႃႇသၼႃႇ။ ပေႃးၸိူင်ႉၼင်ႇၼၼ် ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ ပေႃးပဵၼ်တီႈၵျွင်း လႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်း ၵူႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၽွၼ်းလီပဵၼ်ၼင်ႇႁိုဝ် ၵၢမ်ႇၸတႃႇႁဝ်း တေလႆႈလူႇၵၢပ်ႈဢၢပ်ႈလွင်ႈႁင် တိူင်ႇပၢင်ႇလႆႈ တီႈမၢႆၽူင်း ၶၢဝ်ပေႃႇၸေးလေးပၢၼ်ၵဝ်ႇၶႃႈဢေႃႈ။ ပီႈၼွင်ႉတၢင်းႁၢင်လူင်ၶႃႈ သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ပုၵ်ႉၸေႃႇတီႈၼၼ်ႈၼေႃႈ။ ၵၼ်တေႃးတေႃးၶႃႈ မႄႈလဵင်ႉ မႄႈလဵင်ႉ ဝၢၼ်ႈႁၢတ်ႇၼႃးၵူင်း မိူဝ်ႈဝႃးၼႆႉ တီႈလႆႈဢုပ်ႇၵၼ် တီႈလႆႈပွင်ႇၸႅင်ႈလႅင်းပၼ် တီႈမႄႈလဵင်ႉ လႆႈၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၼပ်ႉယမ်ၵူဝ်းၵႂၢႆႇမႃး လႆႈၽွင်းယၢမ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မႄႈလဵင်ႉပိူၼ်ႈ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်း။ မိူဝ်ႈဝႃးၼႆႉ တီႉဢဝ်သဵင်ယဝ်ႉ ဢဝ်သဵင်ႁၢႆ လၢႆပႅတ်ႈၵၼ်တေႃႇတေႃႇ ၵူဝ်မႄႈလဵင်ႉၼေႃႈ။ ပေႃးလႆႈယူႇမိူဝ်ႈလႂ်ၵေႃႈ တွႆႇသၢႆမႃး တွႆႇသၢႆမၢႆၽူင်း ပဵၼ်ႇပွၵ်ႈမႃးထႅင်ႈပၢတ်ႈၼိုင်ႈၶႃႈ။ မႄႈလဵင်ႉ ၸႃႇတိဝၢၼ်ႈႁၢတ်ႇၼႃးၵူင်း မႄႈလဵင်ႉ 12 လၢၼ်ႉၶႃႈ လၢတ်ႈသိုဝ်ႈသိုဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေႁဵတ်းႁိူၼ်း ပူၵ်းႁိူၼ်းပၼ်ၼွင်ႉပိူၼ်ႈ မိူဝ်ႈၵၢပ်ႈပၢၼ်မိူဝ်ႈပူၼ်ႉမႃး မိူဝ်ႈပႆႇလႆႈၵူဝ်းၵႂၢႆႇ ပေႃႈၸေးလေး ၼွၼ်းၼႂ်းၶႅမ်ႉလၵ်း ၼွၼ်းၼႂ်းၶႅမ်ႉလဵၵ်းၽိူၵ်ႇ ၼွၼ်းတၢၵ်ႇၼၢႆး ပေႃႈၸေးလေး ၼွၼ်းတၢၵ်ႇၼၢႆးလႄႈ လႄႈ ဢဝ်ၽႃႈယၢင်ႁူမ်ႇတၢင်းၼွၵ်ႈ ဢလူဝ်းလူဝ်း ၵႂႃႇၼွၼ်းၸွမ်းၼႃႈၵၢၼ် တီႈၼၼ်ႈတီႈၼႆႈ တုၵ်ႉၶၼမ်တၢၼ်ႇ။ မိူဝ်ႈ 8 ပီပူၼ်ႉမႃး ႁဝ်းၶႃႈႁူပ်ႉထူပ်းၺႃး ၵဵဝ်ႇၸႃးၶတ်းၸႂ်တႆႇမႃး ၵူႈလိူၼ် လိူၼ်ငဝ်း လိူၼ်ၵၢင် လိူၼ်ပၢႆ လိူၼ်လိူၼ် သၢမ်ပၢတ်ႈ ႁႃႈပၢတ်ႈ လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႆးၵေႃႉတႆးသေႇ ပေႃးလႆႈသေႇလႆႈၼႄး ပေႃးလႆႈလၢတ်ႈထႃႈ ပေႃးလႆႈဝႃႈႁင်းႁဝ်း ၶၢမ်ႈၼႃႈလဵၵ်းတႃလဵၵ်း ၶၢမ်ႈၸႂ်လဵၵ်းၶေႃးၶူမ် မိူဝ်ႈတိုၵ်ႉၵူဝ်းၵႂၢႆႇတႆႈယူႇၼၼ်ႉၶႃႈ။ မိူဝ်ႈပီပူၼ်ႉမႃးၵေႃႈ ၵၢမ်ႇၸတႃႇဝႃႇသၼႃႇ ၽုၺ်ႇယဝ်ႉၶႃႈ ပိုတ်ႇပၼ်ယဝ်ႉၶႃႈ လႆႈယူႇႁိူၼ်းမႂ်ႇယဝ်ႉၶႃႈ။ မိူဝ်ႈပီၼႆႉ လိူၼ် 4 တေပူၵ်းပၼ်ၼွင်ႉတင်းသွင် တူၺ်းလႄႈ ၸိူဝ်းၸႃႉပဵၼ်ပီႈၼၢင်းလူင်ပိူၼ်ႈ ပိူၼ်ႈမဵတ်ႉတႃႇတေႃႇၼွင်ႉ တေပူၵ်းႁိူၼ်း ပီႈၼွင်ႉႁဝ်းၶႃႈၼေႃႈ။ ပူၵ်းဢၼ်ၼႆႉ ဝၼ်းလဵဝ်ၵၼ် ၶိင်ႇလဵဝ်ၵၼ် တေပူၵ်းတင်းသွင်လင် ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ တေပူၵ်းႁႃႈလင် ဢမ်ႇပဵၼ်သင် ပဵၼ် 10 လင် 100 လင် 1000 လင်ၵေႃႈလႆႈ။ ၵူၺ်းၼႃႇဝႃႈ ႁႂ်ႈပူၵ်းၺႃး လိူၼ်ၵူပ်ႉ တေပဵၼ်ပုၼ်ႈၽွၼ်းလီၼႃႇ မႄႈလဵင်ႉၼေႃႈ မႄႈလဵင်ႉတၢင်းဝၢၼ်ႈႁၢတ်ႇၼႃးၵူင်း။ မိူဝ်ႈလဵဝ် ပိူၼ်ႈပဵၼ်မႄႈလဵင်ႉယူႇတၢင်းၵဵင်းမႆႇ လုၵ်ႈပိူၼ်ႈၵေႃႈ ႁဵၼ်းလိၵ်ႈလၢႆး ၶႅၼ်ႇထူၼ်ႈဢဝ်ဝႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ ၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇၼၼ်ႉၼေႃႈ မၼ်းၽိုၵ်းသိၼ်ၶၢဝ်သႂ်ၼႆလႄႈ ႁဵတ်းႁႂ်ႈပၢၼ်ပဵၼ်ၵူၼ်း တုၵ်ႉၶယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈလႆႈၵိၼ်လိူင်ႇလူလိူင်ႇၶႃႈၼေႃႈ။ ပီႈၼွင်ႉဝဵင်းလမ်းပုၼ်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ပုၵ်ႈၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈဢေႃႈ တီႈႁိူၼ်း လၢၼ်ႉသႅင်သီတႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ႁူႉၸၵ်းတီႈပုၵ်ႈၸေႃႇ မိူဝ်ႈလဵဝ်ၼႆႉၶႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇလႆႈၼႂ်းဝဵင်းမႄႈၸႅမ်ႇ တီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ် ပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ၸိူဝ်းၸႃႉလႆႈမၢႆတွင်း လပ်းၽွႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးဝႆႉ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉ တီႈၼႃႈၵျွင်းဝတ်ႉၵမ်ႉၵေႃႇ တီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ တၢင်းဢၼ်ၼႆႉၶႃႈ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းမိူင်းပၢႆးၼေႃႈ။ မႂ်ႇသုင်ၶႃႈ။ ၸေးလေး ဢေႃႈ တဵင်ၶႃႈ။ လၢတ်ႈလင်လင်လုၵ်ႈ ဢမ်ႇပေႃးၶႂ်ႈလႆႈယိၼ်းလုၵ်ႈ။ ဢေႃႈ မႂ်ႇသုင်ၶႃႈ ဝၼ်းတဵင်ၶႃႈ။ ၶႃႈ ဢေႃႈ ၶႂ်ႈယွၼ်းထၢမ်ၼွႆႉ။ ဢေႃႈ ဢၼ်ပေႃႈၸေးလႄႈၶႃႈ ဢၼ်ပေႃးႁဝ်းတႆႈတႅတ်ႈၼႆႉ ပဵၼ်တၢင်းၼိူဝ်ၶႃႈ တၢင်းတႂ်ႈၶႃႈ ၵၢင်တေႃႇလွတ်ႇၼၼ်ႉၼႆၶႃႈ လႆႈထၢမ်တၢင်းတႂ်ႈၶႃႈ။ ၵႆႈ မိူဝ်ႈၼႆႉ ပဵၼ်လႅမ်လပ်းၼေႃႈ။ ဢေႃႈ လုၵ်ႈ တႆႈပႅတ်ႈ လႅမ်ၸေႈလိူင်ဝႆႉၽၢႆႇသၢႆႉမိုဝ်းႁဝ်း လႅမ်ၸေႈၽိူၵ်ႇဝႆႉၽၢႆႇၶႂႃ လုၵ်ႈၼႃႈ။ ဢေႃႈ ဢၼ်ပဵၼ်တၢင်းၼိူဝ်ၼႆႉၶႃႈၼေႃႈ။ ၽၢႆႇသၢႆႉႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး လုၵ်ႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ဢဝ်လႅမ်ၸေႈလိူင်ၼၼ်ႉ ဝႆႉၽၢႆႇသၢႆႉမိုဝ်းၶွင်လုၵ်ႈဢႃႈ လုၵ်ႈ။ ဢေႃႈ။ ယဝ်ႉၵေႃႈ လႅမ်ၸေႈၽိူၵ်ႇဝႆႉၽၢႆႇၶႂႃၼႆၼေႃႈ။ ဝၢႆႇၼႃႈၶဝ်ႈ ၶဵင်ႇၽြႃး ၵေႃႈပဵၼ်ဢၼ်တႆႈပႅတ်ႈၼႆႉ ပဵၼ်ဢၼ်တၢင်းၼိူဝ်ၼႆႉၶႃႈၼေႃႈ။ ဢၼ်လႂ်ပႆ လုၵ်ႈယႃႇဝႃႈ လဵဝ် လုၵ်ႈယႃႇဝႃႈ ပႃႈၼိူဝ်ပႃႈတႂ်ႈ လုၵ်ႈၵမ်ႉလုၵ်ႈ တေဢမ်ႇပွင်ႇၸႂ်ထႅင်ႈဢႃႈ။ လုၵ်ႈဢဝ်မိုဝ်းၽၢႆႇသၢႆႉလုၵ်ႈၼၼ်ႉၼႃႇ ယိပ်းလႅမ်ၸေႈလိူင်ဝႆႉၼၼ်ႉၼႃႇ ဝၼ်းတႆႈပႅတ်ႈၼေႃႈ။ ဢေႃႈ ပေႃးဝၼ်းတႆႈဢဝ် ပဵၼ်ဝၼ်းလႂ်ၶႃႈ။ ဝၼ်းတႆႈဢဝ် မီးဝၼ်းၼႆႉ ဝၼ်းၸၼေႇ မိူဝ်ႈၽုၵ်ႈလုၵ်ႈ ဝၼ်းၸၼေႇ ဝၼ်းသဝ် တီႈၼႆႈ 20 ၼႆႉၼေႃႈ။ ဢေႃႈ။ ပေႃးတႆႈဢဝ် ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ လုၵ်ႈၼေႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈၼၼ်ႈ ဢေႃႈၶႃႈ ၵၢင်ၶမ်ႈ 7 မူင်း 9 မိၼိတ်ႉ လုၵ်ႈ ပုၵ်ႉၸေႃႇလႂ်မႃးလႃႇ လုၵ်ႈ။ ယၢင်ႇ ဢၼ် ၼွင်ႉပႆၶႃႈ ဢဝ်တီႈယၢင်ႇ ၵုမ်းၵၢမ်းၼႆႉၶႃႈ။ ဝဵင်းၵုမ်းၵၢမ်းၼေႃႈ လုၵ်ႈၼေႃႈ။ ဢဝ်မႃးသေသေၶႃႈ ၵၢင်တီႈလႄႈၶႃႈ တေတႆႈၶႃႈ ထၢမ်ၼွင်ႉပႆၶႃႈ တီႈ လီ လုၵ်ႈ ဢမ်ႇပွင်ႇၸႅင်ႈလႅင်းလႂ်ၵေႃႈ တွင်ႈထၢမ်လႆႈၼႃႈ လုၵ်ႈၼႃႈ။ ဢေႃႈ တႆႈၶႃႈ မၼ်းၸၼ်ႉၼႆႉၶႃႈၼေႃႈ။ ဢေႃႈ ဢဝ်တႆႈဢဝ်ၼေႃႈ။ ဢေႃႈၶႃႈ လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ သုင်ၶႃႈ ၸႂ်ႈလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ပေႃႈၶႃႈ တႃႇၵႄႈၼၼ်ႉ မၼ်းယွႆႉတီႈၽၢႆႇဢိတ်းဢိတ်းၼႆႉ ပေႃႈ။ လႅမ်ၸေႈႁင်လႃႇလုၵ်ႈ။ လႅမ်ၸေႈၶၢဝ်ဢေႃႈ။ လႅမ်ၸေႈၶၢဝ် ယဝ်ႉၵေႃႈ ဢၼ်ၼႆႉ မၼ်းယွႆႉဢိတ်းလဵဝ်ၵူၺ်းၼေႃႈ။ ဢေႃႈ မၼ်းယွႆႉလူင်းၸမ်လႅမ်မၼ်းၼၼ်ႉၼႃႇ ပေႃႈ။ ပဵၼ်ႁင် ပဵၼ်ၽွၼ်းလီ ဢမ်ႇၸႂ်ႈလွင်ႈၸႃႉလုၵ်ႈၼႃႇ။ ဢေႃႈ ၶႃႈ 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 ပုၵ်ႉၸေႃႇဢႃႈ။ ပဵၼ်ႁင် ပဵၼ်ႁင်လုၵ်ႈ ပုၵ်ႉၸေႃႇတီႈၽိူၼ်သီသဝႆႇမႃးၼႆႉလုၵ်ႈ။ ဢေႃႈ ၶႃႈ ဢေႃႈ ၶႃႈ။ ၽူဝ်ၶႃႈၵေႃႈ ယွႆႉတင်းသွင်လႅမ် ယွႆႉဢိတ်းဢိတ်း ႁဵတ်းၼၼ်ဢေႃႈ။ ပဵၼ်ႁင် ဢၼ်ၼၼ်ႉ ဢမ်ႇၸႂ်ႈလွင်ႈၸႃႉ ပဵၼ်ပုၼ်ႈၽွၼ်းလီၼႃႇလုၵ်ႈ။ ဢေႃႈ ၶႃႈ ဢေႃႈ ၶႃႈ ဢေႃႈ ၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ ၶႃႈ ပေႃႈ။ မႂ်ႇသုင်ၶႃႈ။ သုင်ၶႃႈ ပေႃႈၸေးလေး။ ဢေႃႈ ၶႃႈ။ ၶႂ်ႈထၢမ်မႃး ဝေးလႃးႁဝ်း ဢေႃႈ ၸုတ်ႉ တႆႈတဵၼ်း ၸုတ်ႉၽႂ်လႂ်ဢွၼ်တၢင်းၶႃႈ။ ၸပ်း ဢမ်ႇဝႃႈႁဝ်းတႆႈပႅတ်ႈ ဢမ်ႇဝႃႈႁဝ်းတႆႈဢဝ် ႁဝ်းတေၸႃႉၸပ်းဢဝ်ၽၢႆႇသၢႆႉမိုဝ်း မႃးႁႃၽၢႆႇၶႂႃမိုဝ်းၶႃႈၼႃႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈ ဢေႃႈၶႃႈ။ ပေႃးလိူၼ်လပ်းတႆႈပႅတ်ႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼႃႈ။ ဢေႃႈၶႃႈ။ ၵွပ်ႈပုၵ်ႉၸေႃႇ မၢင်ပွၵ်ႈမႃး မၢင်ပွၵ်ႈမႃး တေၸုတ်ႉတဵၼ်းယူႇလႄႈ တေၸုတ်ႉၽႂ်လႂ်ဢွၼ်တၢင်းၶႃႈၼႆႉ တႄႇဝႃႈ ထွမ်ႇပေႃးတေလဵဝ် ၶမ်ႈၵေႃႈ တိုၵ်ႉလိုမ်း။ ဢသၢၵ်ႈၵႃႈႁိုဝ်လႃႇ ၶီႈလူင်ၶီႈလိုမ်းၼႆႉ။ 45 ၶႃႈ။ ပဵၼ်ႁင် ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဝဵင်းဢၼ်ၸဝ်ႈမႄႈ တမ်ႇမထေႇဝီႇၶႃႈ။ ဢေႃႈ တီႈလမ်းပုၼ်း တီႈလမ်းပုၼ်းၼႆႉၼေႃႈ။ ယူႇတၢင်းလႂ်လႃႇ လမ်းပုၼ်းၼႆႉ။ ယူႇတၢင်းသီႇမုၼ်းယိုၼ်းၼႆႉၶႃႈ ၼႂ်းမိူင်းလမ်းပုၼ်း။ ဢေႃႈ ၶႃႈ သီႇမုၼ်းယိုၼ်း ၵႆၵၼ်ၼေႃႈ ၼၼ်ႉၼေႃႈ ၼေႃႈ။ ၵႆၶႃႈ။ ၵေႃႈၵႆတႆႈၼင်ႇႁိုဝ်တေယူႇလီမၢၵ်ႈမီးၼႃႈ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတၼ်းၵၼ်ၼႃႈ။ ဢေႃႈၶႃႈ ယိၼ်းၸူမ်းၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈၸဝ်ႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈထၢမ်ဝႃႈ လိူၼ်ၵမ်မႂ်ႇၼႆႉ ဝၼ်းလႂ်တီႈတေဢဝ်ဢွၵ်ႇ ဢဝ်လူတ်ႉမႃးတီႈႁွင်ႈလႆႈၼႆၶႃႈဝႃႈ။ ၵိူတ်ႇဝၼ်းႁင်လႃႇလုၵ်ႈ။ ဝၼ်းၽတ်းတင်းဝၼ်းသဝ်ၼႆၶႃႈဝႃႈ။ ဢဝ်ဝၼ်းတၼင်းလႃႇ ဝၼ်းၸၼ် တီႈ 22 ၼႆႉ ၶႅမ်ႉၼႃႇ လိူၼ်ၵမ်မႂ်ႇ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၼႃႈလုၵ်ႈ။ ဢေႃႈ ဝၼ်းထီႉ 22 ဝၼ်းၸၼ်ၶႃႈၼေႃႈ။ ဢေႃႈၶႃႈလုၵ်ႈ ယူႇတၢင်းလႂ်ၵၼ်ၼႆႉ။ လွႆသၵဵတ်းဢေႃႈ။ လွႆသၵဵတ်း ၸႃႇတိမိူင်းလႂ်ၼႆႉ။ လၢႆးၶႃႈ။ ပီႈၼွင်ႉလၢႆးၶႃႈ ပုၵ်ႉၸေႃႇတဵၼ်းတီႈလႂ်လႃႇ ပီႈၼွင်ႉလၢႆးၶႃႈၼႆႉ။ တဵၼ်းၵုမ်းၵၢမ်းဢေႃႈ။ ႁူႉတီႈဢေႃႈၼေႃႈ။ ႁူႉၶႃႈ ၸွင်ႇမႃးလႆႈ 3 ပီယဝ်ႉၶႃႈ။ လီလီ ၵူဝ်းၵႆႇတႆႈတႃႇသေႇ ဝၼ်းတီႈႁဝ်းဢဝ်ငိုၼ်းၶမ်း ဢဝ်ဢုၵ်ႉၸႃႇပိၵ်ႉၸေးၶဝ်ႈၼေႃႈ လူတ်ႉလႃးၵႃးၶီႇၶဝ်ႈၵေႃႈ လၢတ်ႈၸဝ်ႈတီႈၸဝ်ႈတၢင်း ပႃးတဵၼ်းႁွမ်ၸဝ်ႈၶုၼ်သိၵျႃးတႆႈၼႃႈလုၵ်ႈၼႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ ၶႃႈပေႃႈ။ ၶႃႈပေႃႈ ၵွၼ်ႇပီမႂ်ႇၼႆႉ သိုဝ်ႉလူတ်ႉဝၼ်းလႂ်လီၶႃႈ။ ပေႃႈလဵင်ႉၵိူတ်ႇဝၼ်းႁင်လႃႇၼႆႉ။ ဝၼ်းၸၼ်ၶႃႈ။ သိုဝ်ႉဝၼ်းထီႉ 22 ၼႆႉ ၶႅမ်ႉၼႃႇလုၵ်ႈ။ 22။ ဢေႃႈ ဝၼ်းတၼင်းလႃႇ ဝၼ်းၸၼ်ထီႉ 22 ၼႆႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်ၵမ်ႇပႅင်းၼႆႉၶႃႈ။ ဢေႃႈ သၼ်ၵမ်ႇပႅင်းၼႆႉ ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်ၼႆႉ။ တီႈဝတ်ႉၽြႃးသိင်ၶႃႈ။ ဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ တႆႈမႃးႁိုင်ယဝ်ႉၼႄလုၵ်ႈ။ ဢေႃႈ တႆႈမႃးႁိုင်ယဝ်ႉၶႃႈ။ လီၼႃႇၶႃႈ။ ၸႃႇတိမိူင်းလႂ်လုၵ်ႈၼႆႉ။ မိူင်းသူႈၶႃႈ။ သူႈတဵမ်တီႈ တေႃႇပေႃးလႆႈပဵၼ်သထေး တင်းပူႇတင်းမေးၼႃႈ။ ဢေႃႈၶႃႈ ၸူမ်းၼမ်ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵႂၢမ်းလူမ်းယူႇယဝ်ႉ။ ဢၼ်မိူၼ်ပိူၼ်ႈမီးၸူႉၼင်ႇၶႃႈ လိူဝ်သေၸႂ်ၼႆႉ ၼၢင်းဢမ်ႇၸၢင်ႈႁၵ်ႉၽႂ်။ ဢူဝ်ႈ ၸႂ်ၼၢင်း ၸႂ်ယုမ်ႇလႄႈ လၢတ်ႈၵႂၢမ်းတေႃႇသူၸႂ်ၵေႃႉလဵဝ်ၵူၺ်း။ မေႃၵွၼ်ႇမွင်ၵႂ်ႈပီႈ ၸႂ်ႁွတ်ႈမီးတီႈလႂ် ၶိုၼ်းယဵၼ်သေ ၸၢႆးတႃတူၺ်းလင်လူင် မီးၼၢင်းၵေႃႉလဵဝ် ဝၢႆးၼႃႈပေႃးၶိုၼ်းမႃးလႄႈၸႂ် ၵေႃႉၼၢင်းႁၵ်ႉၸၢႆးမွင်ပႂ်ႉယူႇထႃႈ ယႃႇပေလိုမ်းၼၢင်းၵႂႃႇၵႆ ၸႂ်ၼၢင်းဢွၼ်ႇႁၵ်ႉၸၢႆးယူႇၵူႈယၢမ်း။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ။ ၼႂ်းၽွင်းယၢမ်းတေသုတ်းသဵင်ႈ သၵ်ႉၵရဵတ်ႈပီသႃႇသၼႃႇ ပုတ်ႉထသႃႇသၼႃႇ ဝၼ်းလီဝၼ်းထုၼ်း ၵိုတ်းထႅင်ႈဝၼ်းလႂ်လၢႆလၢႆ ပေႃးၸေးလေး မီးဝၼ်းၸၼေႇ ဝၼ်းသဝ် တီႈ 27 ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 29 သွင်လုၵ်ႈဝၼ်းၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈဢေႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပေႃးယူႇတၢင်းဢိူင်ႇတႃႈတွၼ်းၼႆၵေႃႈ ၵႂႃႇတီႈႁိူၼ်းၶွင်မႄႈထဝ်ႈၼႃးၵဝ်ႇၼၼ်ႉၼေႃႈ ၵူႈပွၵ်ႈပွၵ်ႈ ၵွပ်ႈပိူဝ်ႈဝႃႈ မႄႈထဝ်ႈၼႃး ပိူၼ်ႈလႆႈလူႉႁၢႆတၢႆပႅတ်ႈႁဝ်းၶႃႈၵႂႃႇယဝ်ႉ။ မိူဝ်ႈလဵဝ်ၵေႃႈ ၸိူဝ်းၸႃႉပဵၼ်လုၵ်ႈလၢင်းပိူၼ်ႈၵေႃႈ ၽိတ်ႈပၢင်း ဢဝ်ပၢၼ်ႇဢဝ်ၽိူၼ် ႁပ်ႉၶၢမ်ႇတုင်းသုင်းသွင်ႇ မႃးပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉႁဝ်းၶႃႈ တၢင်းတႃႈတွၼ်း လႆႈၵူဝ်းၵၢႆႇၵၼ်ၶႃႈ။ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ႁိူၼ်းဝၢၼ်ႈၶူးၽၼ်း ႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ တီႈသႅင်ႇလၢၼ်ႉ တီႈပိူၼ်ႈၶၢႆတၢင်းၵိၼ်တၢင်းယမ်ႉၼေႃႈ ၸိုဝ်ႈဝႃႈ ၶူဝ်းပိုၼ်ႉမိူင်း တီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸၢမ် ၸႃႉၸိူဝ်းၼၼ်ႉ ၵႂႃႇတီႈၼၼ်ႈတေၸမ်ၼေႃႈ တီႈၶူဝ်းပိုၼ်ႉမိူင်း ၶွင်ပီႈဢၢႆႈလမ်းလူင်း ပီႈၸၢႆးလမ်းလူင်း ပီႈၶၼ်ၵႅဝ်ႈ တီႈတႃႈမၢၵ်ႇၵႅင်း သွႆး 5 သႅင်ႇၶူဝ်းပိုၼ်ႉမိူင်း ၵႂႃႇပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတွင်ႇ မိူင်းထႃး ပၢင်ၵမ်ႉၵေႃႇ ဢႃးၵူးမႃး ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈဢေႃႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇၵူဝ်းၵၢႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၽွင်းယၢမ်း 4-5 လိူၼ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၼွင်ႉၼၢင်းပေႇၶႃႈ ယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း တီႈပိူၼ်ႈယူႇႁိူၼ်းပိူၼ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်ၼႂ်းဝဵင်းၶႃႈ တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉၵေႃႉၶႃႈ ၸႃႉၸိူဝ်းၼႆႉၼေႃႈ ၵႂႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ ၵေႃႈတီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီၵေႃႈမီး ပုၼ်ႈၽွၼ်း ဢယေးယႂ်ႇ တေႃႇတၢင်းပဵၼ်ယူႇ ပဵၼ်ၵိရိယႃႇ တၢင်းပဵၼ်ၵူၼ်းႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ တေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ၺႃးဝၼ်းတၼင်းလႃႇ ဝၼ်းၸၼ် ၵူၼ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်းသွင်ႇၸႂ်ႉ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ်ဢႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေၼမ်လိူင်ႇၶိုၼ်ႈၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီဢေႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႉၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈသေလႄႈ တေယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းလဵင်း ၸိုဝ်ႈဝႃႈ သႅင်လၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းၼုင်ႈၶူဝ်းဝႆၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႉၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆႈတလေႃႉ ပွင်ႇမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်လဵင်း ယဵပ်ႉၶူဝ်လဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်လူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ၼင်ႇႁိုဝ်တေလႆႈၵူဝ်းၵႂၢႆႇ ၶွင်တႄႉတႄႉၶႃႈဢေႃႈ။ ဢေႃႈၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ တႆႈတဵၼ်းဝၼ်းလႂ်လီၶႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းသုၵ်းၶႃႈဢေႃႈ။ တၼင်းလႃႇ ဝၼ်းၸၼ်လုၵ်ႈ ဝၼ်းၸၼ်ထီႉ 22 ၶႅမ်ႉၼႃႇလုၵ်ႈ။ ဢေႃႈၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ လုၵ်ႈၸွႆႈလႄႈမႃးလႃႈလုၵ်ႈ။ လုၵ်ႈၸွႆႈတီႈလဵၼ်ႇႁႃႈ ၶႃႈ။ လဵၼ်ႇႁႃႈၸၵ်းသၢၼ်ၼေႃႈ။ ဢေႃႈၶႃႈ။ တၢင်းလႂ်လႃႇ ၵဵင်းႁၢႆးၼႆႉ။ ယူႇတၢင်းမႄႈၶဝ်ႈတူမ်ႈဢေႃႈ။ မႄႈၶဝ်ႈတူမ်ႈလူင်။ လႆႈမႃးႁိုင်ယဝ်ႉၼႆလုၵ်ႈ။ 5-6 ပီယဝ်ႉၶႃႈ။ လႆႈၵူဝ်းၵႂၢႆႇတႄႉတႃႇသေတႃႉ။ ဢေႃႈ။ ၶိုၼ်ႈၼႃႈလၢႆပီ ၵူႈၸၢတ်ႈပီၸဵမ်ၼမ်လိူင်တွၼ်းၵႂႃႇၼႃႈၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ပေႃႈၸေးလေး ပေႃႈၸေးလေး ၶႂ်ႈထၢမ်ဝႃႈ မိူဝ်ႈၼႆႉ ပေႃးဢဝ်လူတ်ႉၼႆႉ ဝၼ်းလႂ်လီၶႃႈ။ ပဵၼ်ၵူၼ်းဝၼ်းၽတ်းဢေႃႈ။ တၼင်းလႃႇ ဝၼ်းၸၼ်ထီႉ 22 လိူၼ်ၶမ်ႈမႂ်ႇၶိုၼ်ႈ 3 ၶမ်ႈ လႆႈလီဢေႃႈ။ ဢေႃႈ ဝၼ်းၸၼ် ဝၼ်းထီႉ 22 ၶႃႈၼေႃႈ။ လႆႈလီၶႃႈၼေႃႈ။ ယႃႇပေၸႂ်ႉသီလမ် ယႃႇပေၸႂ်ႉသီၵမ်ႇထဝ်ႈသွမ်ႇထဝ်ႈၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈၶႃႈ ယူႇတၢင်းသၼ်ၽၼဵတ်ႉၼႆႉဢေႃႈ။ ဢေႃႈ သၼ်ၽၼဵတ်ႉၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ။ ဢေႃႈၶႃႈ တီႈဝၢတ်ႈၵုမ်း ဝဵင်းၵုမ်းၵၢမ်းဢေႃႈ။ ဢေႃႈ တီႈသုၼ်ၶေႃႈမုၼ်းဝဵင်းၵုမ်းၵၢမ်းၼေႃႈ။ ဢေႃႈၶႃႈ။ တီႈသုၼ်ၶေႃႈၵၢမ်း သိုဝ်ႉလႆႈ ဝၼ်းတၼင်းလႃႇ ဝၼ်းၸၼ်ထီႉ 22 ၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီ။ ဢေႃႈၶႃႈ မႂ်ႇသုင်ၶႃႈ။ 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 ဢေႃႈ ဝႃႈႁိုဝ်လူး။ တၢင်းလမ်းပၢင်းၼႆႉ မီးတီႈလႂ်ၶႃႈ လၢၼ်ႉတဵၼ်း ပေႃႈထဝ်ႈပေႃႈသြႃႇၶႃႈ။ တီႈလႂ်ၵေႃႈလုၵ်ႈ လမ်းပၢင်းၼႆႉၼႆႉ။ တီႈလမ်းပၢင်းၼႆႉဢေႃႈ။ လုၵ်ႈယူႇၼႂ်းဝဵင်းၼႆႉ တၢင်းၼွၵ်ႈလုၵ်ႈ။ ယူႇတၢင်းၼွၵ်ႈဢေႃႈ တၢင်းၵေႃႇၶႃးၼႆႉဢေႃႈ။ တီႈ ၵမ်းၵွၼ်ႇ ၵႂႃႇ ပေႃးလႆႈၵႂႃႇၼႂ်းဝဵင်း ၵႂႃႇတီႈမႄႈပႃႈမႃးလီးလႄႈလုၵ်ႈ ႁိမ်းတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉၼၼ်ႉၼႃႇ။ ႁိမ်း ၶႃႈ လူတ်ႉတီႈမၼ်းၸႃႉမီးၶိဝ်းလူတ်ႉ တီႈမၼ်းၸႃႉမီးတီႈၶိဝ်းလူတ်ႉ ၶူၼ်သူင်ႇၼၼ်ႉၶႃႈ။ ၸမ် ယူႇတၢင်းတူၵ်းႁူင်းယႃဢိတ်းလဵဝ်ၵူၺ်းလုၵ်ႈ ယူႇႁိမ်းၵျွင်းမၢၼ်ႈၼၼ်ႉၼႃႇ မၼ်းမီးၵျွင်းမၢၼ်ႈၼၼ်ႉ ၵျွင်းဢႃႈလုၵ်ႈ။ ဢေႃႈ။ တီႈၼၼ်ႈၼႃႇ။ ယၢမ်းၼၼ်ႉၵေႃႈ ၵႂႃႇတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် လုင်းၽွၼ်း မႄႈပႃႈၸၼ် တီႈပူင်ယၢင်းၶူၵ်ႉၼႃႇ။ ဢေႃႈ။ ၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၼႃႇ။ ႁႄႇလူဝ်ႇၶႃႈ။ ဢေႃႈၶႃႈ ယူႇၵေႃႉၶႃႈၼႆႉ ယူႇတၢင်းလႂ်လုၵ်ႈ။ ဢေႃႈ ယူႇတၢင်းၼႃးၵႅဝ်ႈၼႆႉဢေႃႈ။ တၢင်းၼႃးၵႅဝ်ႈ ပေႃးလႆႈၵႂႃႇၼႂ်းဝဵင်းလုၵ်ႈ ၵႂႃႇတီႈသႅင်ႇမႄႈပႃႈမႃးလီးၼႃႇ ယူႇတီႈတၢင်းၽႄသီၸုမ်းၼေႃႈ ယူႇတီႈတၢင်းၽႄသီၸုမ်း ဢေႃႈ ၽၢႆႇတူၵ်းႁူင်းယႃၼၼ်ႉၼႃႇလုၵ်ႈ။ ဢေႃႈ မီးတၢင်းၼႂ်းမိူင်းၶႃႈၼေႃႈ ၼၼ်ႉၼေႃႈ။ ၼႂ်းမိူင်းၼေႃႈ။ ဢေႃႈ မီးတၢင်းတူၵ်းႁူင်းယႃ။ တၢင်းတူၵ်းႁူင်းယႃၼၼ်ႉ ႁူင်းယႃသုၼ်ၼၼ်ႉၶႃႈ။ ၸဝ်ႈဢႃႈ ႁူင်းယႃသုၼ်လမ်းပၢင်းၼၼ်ႉၼႃႇ။ ဢေႃႈ ဢေႃႈ။ ယဝ်ႉၵေႃႈ မၼ်းတေႁိမ်းၵျွင်းမၢၼ်ႈၼၼ်ႉၼႃႇလုၵ်ႈၼေႃႈ။ ၵျွင်းမၢၼ်ႈ။ မၼ်းတေမီးၵျွင်းမၢၼ်ႈၼၼ်ႉၵျွင်းၼႃႇ ယူႇၼႂ်းၵႄႈၵၢင်ဝဵင်းၼၼ်ႉၼႃႇ။ ဢေႃႈ ဢေႃႈ။ မၼ်းတေမီးတႃႈလူတ်ႉမႄႈထႃႉၼႆႉၼႃႇလုၵ်ႈ။ ဢေႃႈ တႃႈလူတ်ႉမႄႈထႃႉၼႆႉၶႃႈၼေႃႈ။ တႃႈလူတ်ႉမႄႈထႃႉ ပေႃးၵႂႃႇတီႈမႄႈ တႃႈလူတ်ႉၼႆႉၶႃႈ။ ၸမ်ၵၼ်ၼၼ်ႉၵမ်းလဵဝ်လုၵ်ႈ။ တႃႈလူတ်ႉမႄႈထႃႉ ပိူၼ်ႈတေမီးတၢင်ႇၼင်ႈ ၼင်ႈတီႈၼၼ်ႈၼႃႇ ပႆၵႂႃႇထႅင်ႈဢိတ်းလဵဝ် တီႈလၢၼ်ႉပိူၼ်ႈ ပိူၼ်ႈဢဝ်မၢၼ်ႇႁႄႉဝႆႉၼၼ်ႉၼႃႇ မႄႈမႃးလီးၼႆႉၼႃႇ။ ဢေႃႈ ပေႃးၵႂႃႇဢမ်ႇၺႃးၵေႃႈ ထူဝ်းႁႃလုၵ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈလုၵ်ႈ။ ဢေႃႈ ပဵၼ်မႄႈပႃႈမႃးလီးၼႆႉၶႃႈၼေႃႈ။ မႄႈပႃႈမႃးလီးၶႃႈ တၢင်းၽႄသီၸုမ်း တၢင်းယႅၵ်ႈသီၸုမ်းၼႆႉၼေႃႈ။ ဢေႃႈ ဢေႃႈ။ ၽၢႆႇတူၵ်းႁူင်းယႃၼၼ်ႉၼႃႇ။ ဢေႃႈ ပေႃးၼၼ်တႄႉ ႁႃႉ တေဢမ်ႇပေႃးၵႆၵၢတ်ႇလူင်ၶႃႈၼေႃႈ။ ဢမ်ႇၵႆ ဢမ်ႇၵႆ ႁိမ်းၼၼ်ႉၵမ်းလဵဝ်လုၵ်ႈ။ ဢေႃႈ ၵၢတ်ႇဢွမ်ႇသိၼ်ၼႆႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ၸဝ်ႈၶႃႈ ဢမ်ႇၵႆၵၼ်လုၵ်ႈ။ ဢေႃႈ ဢေႃႈ။ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ၶႃႈ ၸူမ်းၸွမ်း တၢင်းၶိုၼ်ႈယႂ်ႇ တူဝ်ႈတွၼ်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉဢဵၼ်ဢၼ် တီႈတေၵႂႃႇပုၵ်ႈၸေႃႇၵၼ် မိူဝ်ႈၽုၵ်ႈၶႃႈ။ ၽႂ်ၶႃႈ ၵႂႃႇယွမ်းတၼ်းၶိုတ်းၵေႃႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ။ မိူဝ်ႈၽုၵ်ႈ ဢဵၼ်ဢၼ် တီႈတေၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇ တႄႇဢဝ် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈ။ ပေႃးၵတ်းၼမ်တၢၼ်ႇ ၵူၼ်းထဝ်ႈမၼ်းၵေႃႈ ၶႂ်ႈမိူဝ်းႁိူၼ်းၸဝ်ႈဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ လႆႈလိုဝ်ႈၵၢင်ဝၼ်း တဵင်ႈၵွၼ်ႇၼႅတ်ႈ ၵႂႃႇပုၵ်ႈၸေႃႇၼေႃႈ။ ပီႈၼွင်ႉတၢင်းဝဵင်းၵဵင်းမႂ်ႇ ပုၵ်ႈၸေႃႇတီႈၵျွင်းလႆႈတီႈလဵဝ်ဢေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ၽြႃးပဵၼ်ၸဝ်ႈၵေႃႈ ၶိုင်ပွင်ပၼ်ယဝ်ႉ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ႅမ်းပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉ ၼမ်ႉလၼ်ႈ ပူႇၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း မိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း ထီႉ 23 ၼႂ်းလိူၼ်ႁူၺ်ႇထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ဝၼ်းဢင်ႇၵႃႇ ဝၼ်းၵၢၼ်း ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်သိုဝ်ႉၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီ တေၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ပိူၼ်ႈလႄႇၵၼ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ႇၼႃးလိၼ်ၶႃႈ။ ၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈ သၢႆၶူၼ်ႁူဝ်လႆႈယူႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽွင်းယၢမ်းဢွၼ်တၢင်း တီႈတေလႅၵ်ႈလၢႆႈ ပီသႃႇသၼႃႇ လႄႈ ပီဢင်းၵိတ်ႉၵေႃႈ တႆႈဝၼ်းၸၼေႇ ဝၼ်းသဝ် ထီႉ 27 ဝၼ်းတၼင်းလႃး ဝၼ်းၸၼ် ထီႉ 29 လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတေတႆႈၶၢမ်ႈပီ တႆႈဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ ဢမ်ႇပႆႇမီးတဵၼ်းၵေႃႈ ၼႅတ်ႈၼႅတ်ႈၶႃႈ။ ၵူၼ်းမၼ်းတေၵိုၼ်းၵႂႃႇတိၵ်းတိၵ်းဢေႃႈၶႃႈ တႄႇမိူဝ်ႈလဵဝ်ၼႆႉၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလႄႇတၢင်းယူႇလီ ႁႂ်ႈလႆႈယူႇလႄႇတၢင်းမၢၵ်ႈမီး သၼ်ႇတၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်း တိူင်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပေႃးထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇ တၢၼ်ႇတီႈတေလႆႈပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် တၢင်းယူႇလီမၢၵ်ႈမီးၼႆၵေႃႈ ၶႅၼ်းတေႃႈ ၵၢမ်ႇၸတႃႇဝႃႇသၼႃႇ ပီႈၼွင်ႉဢမဵဝ်း လႆႈၵဵဝ်ႇၸႃးပရၢတ်ႉထၼႃႇ လွင်ႈလႂ်ၵေႃႈ ႁူမ်ၸူမ်းႁပ်ႉတွၼ်ႈဢဝ်မႃးဝႆႉ ၼႂ်းတူဝ်ၼႂ်းႁိူၼ်းၼႂ်းယေး တင်းပူႇတင်းမေး လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ပိတ်ႉၸေးတၢင်းယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။